ဢေႃႈၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶႃႈ တင်းမူတ်းတင်းသဵင်ႈၼႆႉၶႃႈ။ ႁူပ်ႉထူပ်းၺႃးၵၼ်တင်းၶႃႈ တူင်ႇမႅၼ်ႈယူႇၼႂ်းဝၼ်းထီႉ 7 လိူၼ်ထူၼ်ႈ 5 ပီ 2025 ပီတႆး 2119 ၼီႈၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢေႃႈၶႃႈ ပုၼ်ႈတႃႇ ၼႂ်းၶၢဝ်းယၢမ်းၵၢင်ၼႂ်ၸဝ်ႉၼႆႉၼႆၵေႃႈ ၶႃႈၵေႃႈတေမီးတိုဝ်ႉတၢင်း လူၺ်ႈတၢင်းႁၼ်သုၼ်ႇတူဝ်ၼႆႉၶႃႈၼေႃႈ။ မီးလၢႆလၢႆၵေႃႉထၢမ်ၶဝ်ႈမႃးဝႃႈ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ တီႈဢၼ်ပဵၼ် ႁႅင်းၵၢၼ်ႁဝ်း ၽၼ်းပိူၼ်ႈတီႈၵုင်းထဵပ်ႈၼႆၶႃႈၼႃႇ။ ဢၼ်ၼႆႉၵေႃႈ မႃးလၢတ်ႈၶိုၼ်းထႅင်ႈၵမ်းၼိုင်ႈ။ ယဝ်ႉၵေႃႈ လွင်ႈတၢင်းမၼ်းပဵၼ်မႃး ဢမ်ႇၸႂ်ႈဝႃႈ ၶဝ်ၵႂႃႇႁဵတ်းႁင်းပိူၼ်ႈဢွၼ်တၢင်းၼႆၶႃႈဝႃႈ။ ယဝ်ႉၵေႃႈ မၼ်းတေမီး ဝႆးရုၼ်ႈပီႈၼွင်ႉယၢင်းၶဝ်ၵေႃႈ မႃးၽၼ်းၶဝ် ဢဝ်မႃးတႅင်းၶဝ် တီႈၼႂ်းလၢၼ်ႉမူၵထၼႆ ဢမ်ႇႁူႉၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ တီႈမိူင်းၵွၵ်ႇ မိူင်းၵွၵ်ႇၸိုင်ႈထႆးၼႆၶႃႈၼေႃႈ။ သိုပ်ႇမႃးယဝ်ႉၵေႃႈ ၶိုၼ်းမိူၼ်ၸိူင်ႉၼင်ႇဝႃႈ ၶိုၼ်းၵႂႃႇတွပ်ႇတႅၼ်းၵၼ်ၶိုၼ်းၼၼ်ႉၼႃႇၼႃႇ ပီႈၼွင်ႉၶဝ်ၶႃႈၼႃႇ။ ဢေႃႈၶႃႈ ပေႃးၽဵင်ႇတၢင်းႁၼ်ထိုင်ၶႃႈၼႆ ပေႃးဝႃႈႁဝ်းၺႃး သီၸိူဝ်ႉသီလွင်ႈ မိူၼ်ၸိူင်ႉၼင်ႇဝႃႈ ႁဝ်းၺႃးႁဵတ်းႁၢႆႉလႄႈသင် ၺႃးတႅင်းၺႃးၽၼ်းလႄႈသင်ၼႆ ႁဝ်းဢမ်ႇလူဝ်ႇ သူၼ်ႁၢင်ႈၶႃႈ လူဝ်ႇလႆႈၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈႁၢၼ်ၼႆၶႃႈၼေႃႈ။ ၽၢႆႇတၢင်းပလိၵ်ႈႁၢၼ်ပိူၼ်ႈဝႆႉၼႃႇၶႃႈ။ ဢၼ်ပဵၼ် ႁဝ်းယူႇ ႁဝ်းမႃးယူႇၼႂ်းဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ႁဝ်းဢမ်ႇၸႂ်ႈဝႃႈ ပိူၼ်ႈၵေႃႈဢမ်ႇၸႂ်ႈဝႃႈ ႁဝ်းဝႃႈပဵၼ်မူႇၼႆႉၸုမ်းၼႆႉ ပဵၼ်ၸိူဝ်ႉၶိူဝ်းၼႆႉ ႁဝ်း မၢႆမီႈဢမ်ႇၶုမ်ႉၶွင်းၼႆ ဢမ်ႇၸႂ်ႈၶႃႈၼႃႇ။ မၢႆမီႈၼႆႉ ၶုမ်ႉၶွင်းပၼ်မူတ်းၶႃႈ ပီႈၼွင်ႉႁဝ်းၶႃႈ။ ႁဝ်းသႃမၢတ်ႈတီႈတေၵႂႃႇ တိူင်ႇလၢတ်ႈတီႈႁူင်းပလိၵ်ႈႁၢၼ် ၽၢႆႇႁူင်းပလိၵ်ႈႁၢၼ်ပိူၼ်ႈၵေႃႈ တေၸတ်းၵၢၼ်ၵမ်းလဵဝ်ဝႆႉၶႃႈၼႃႇ ပီႈၼွင်ႉႁဝ်းၶႃႈၼႃႇ။ ႁဝ်းလဵၵ်ႉလွင်ႉၵၼ် တီႈဢၼ်ႁဝ်းမၢတ်ႇၸဵပ်းဝႃႈ ယဝ်ႉၵေႃႈ ဢၼ်ႁဝ်းသေၵၢၼ်သေငၢၼ်း သေၶၢဝ်းယၢမ်းမႃး ၸွမ်းၸိူဝ်းၼႆႉၼႆႉ ႁဝ်းႁဵတ်းၼႆ မၼ်းတေလီၼႆၶႃႈၼေႃႈ။ ႁဵတ်းၸိူင်ႉႁိုဝ်လႄႈ ပေႃးဝႃႈႁဝ်းၶိုၼ်းၵႂႃႇတွပ်ႇတႅၼ်းၵၼ်ၶိုၼ်း တွပ်ႇတႅၼ်းၵၼ်ၵႂႃႇ တွပ်ႇတႅၼ်းၵၼ်မႃးၼႆ ဝတ်ႉၵၼ်ၵႂႃႇ ဝတ်ႉၵၼ်မႃးၼႆ မၼ်းသုၼ်ႇသဵင်ႈၼႆၶႃႈၼေႃႈ။ မၼ်းတေပဵၼ်ပျႃႉသၼႃႇပၼ်ႁႃၵိူတ်ႇၶိုၼ်ႈမႃးၼႆ မိူဝ်ႈ 5 6 7 8 ပီတီႈပူၼ်ႉမႃးၼၼ်ႉၵေႃႈ ယၢမ်ႈမီးပၼ်ႁႃၵၼ်ၵမ်းၼိုင်ႈႁေလႄႈ ငူပ်ႉငီႉၵၼ်ႁေ ၶိုၼ်းလီၵၼ်ၶိုၼ်းမႃးၼႆ တိုၵ်ႉၶိုၼ်းမႃးမီးၶိုၼ်းပွၵ်ႈၵမ်းၼႆႉ ပွၵ်ႈၵမ်းႁႅၵ်ႈၶႃႈၼႃႇ တီႈဢၼ်ၶႃႈႁဝ်းႁၼ်ႁေလႄႈ လူင်းၶၢဝ်ႇၼႆႉၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ၵေႃႈၼႃႇ တီႈဢၼ်ဢမ်ႇႁၼ်ႁေလႄႈ ဢၼ်ပိူၼ်ႈဢမ်ႇလူင်းၶၢဝ်ႇၵေႃႈ ႁိုဝ်ဝႃႈမီးယူႇႁိုဝ်ၼႆ ႁဝ်းၶႃႈၵေႃႈဢမ်ႇႁူႉၼၼ်ႉၼႃႇၼေႃႈ။ မိူဝ်ႈ 7 8 ပီပူၼ်ႉမႃးၼႆႉ တီႈတၢင်း မိူင်းၵွၵ်ႇ ၵုင်းထဵပ်ႈ ၸိူဝ်းၼႆႉၼႃႇၼေႃႈ ၶဝ်တင်းၼုမ်ႇတႆးႁေ တင်းၼုမ်ႇယၢင်းႁေၵေႃႈ လမ်းၽၼ်းၵၼ် ၸွမ်းႁၢင်ႈဝႃႈ ၸွမ်းယၢင်ႇဝႃႈ ၸွမ်းၸိူဝ်းၼႆႉၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ ပေႃးၽဵင်ႇတၢင်းဝူၼ်ႉၶႃႈႁဝ်းဝႃႈတႄႉၼႆ ၸိူင်ႉႁိုဝ်ၵေႃႈယဝ်ႉ မၼ်းၵေႃႈယဝ်ႉပိူဝ်ႈလီၵူၺ်းၼႃႇၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ယၢမ်းတေႃႈလဵဝ်ၼႆႉ ပိူၼ်ႈၵေႃႈ ပေႃးၸင်းႁဝ်း ပိူၼ်ႈၵေႃႈပႂ်ႉယဵပ်ႇသူၼ်းႁဝ်းယူႇယဝ်ႉၼႆၶႃႈၼႃႇ။ ဝႃႈပိူၼ်ႈၵေႃႈပႂ်ႉယဵပ်ႇသူၼ်းႁဝ်းယူႇယဝ်ႉၼႆ ႁဝ်းမႃးယူႇၼႂ်းဝၢၼ်ႈပိူၼ်ႈမိူင်းပိူၼ်ႈၼႆၵေႃႈ ႁဝ်းလူဝ်ႇလႆႈဢဝ်မၢႆမီႈ တီႈဢၼ်ပိူၼ်ႈတမ်းဝၢင်းဝႆႉပၼ်ႁဝ်းၼၼ်ႉၼႆ ႁဵတ်းသၢင်ႈၵႂႃႇၼႆ ႁဝ်းယႃႇပေဢဝ်လွင်ႈတေႃးသမေႃးႁႁေ ပတ်ႉ ဝၢၼ်ႈပႃႇမိူင်းထိူၼ်ႇႁဵတ်းၼႆၼႆ မၼ်းၵေႃႈဢမ်ႇလီၼၼ်ႉၼႃႇၼေႃႈ။ ပဵၼ်ၸိူင်ႉႁိုဝ်ၶႃႈလႃႇ ပီႈၼွင်ႉၶဝ် တီႈဢၼ်ပဵၼ် ၽၢႆႇပိူၼ်ႈ ပိူၼ်ႈတမ်းဢွၵ်ႇၶၢဝ်ႇၸႂ်ႈၶႃႈ။ ပေႃးဝႃႈပဵၼ်ပီႈၼွင်ႉတႆးႁဝ်း ႁဵတ်းၽိတ်းၼႆၵေႃႈ ပိူၼ်ႈၵေႃႈဢဝ်ဢွၵ်ႇၶၢဝ်ႇၵမ်းလဵဝ်ၼႆၶႃႈၼေႃႈ။ မၼ်းမိူၼ်ၼႆၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ လွင်းယုၵ်ႉတူၺ်းပုင်ႇတႅၵ်ႈမၼ်းဝႃႈ ပိူၼ်ႈပေႃးၸင်းႁဝ်း ပေႃးပဵၼ်တၢၼ်ႇၼႆႉၼႆ တေဢဝ်ၼႆႉၵွၼ်ႇၼႃႇ ႁဝ်းလူဝ်ႇလႆႈႁဵတ်းႁိုဝ် ၸႂ်လမ်တၢၼ်ႇႁိုဝ်ၵေႃႈ ႁဝ်းလူဝ်ႇလႆႈယဵၼ်ဢဝ်။ ပေႃးဝႃႈႁဝ်းထုၵ်ႇႁဵတ်းႁၢႆႉႁႃႉ ထုၵ်ႇႁဵတ်းသီၸိူဝ်ႉသေလွင်ႈ ပိူၼ်ႈမႃးထၢမ် ပေႃႉထၢမ်ႁႅမ်ႁဝ်းႁႃႉၼႆ ပေႃးႁဝ်းမီးသၢၵ်ႈသေႇလၵ်းထၢၼ်ၼႆ ႁဝ်းၵႂႃႇယိုၼ်ႈ တိူင်ႇလၢတ်ႈတီႈႁူင်းပလိၵ်ႈႁၢၼ် ၽၢႆႇတၢင်းပလိၵ်ႈႁၢၼ်ပိူၼ်ႈၵေႃႈ တေၸတ်းၵၢၼ်ၼႆ မၼ်းလူတ်ႈလဵဝ်ၶၼၢတ်ႇၼႆၶႃႈၼေႃႈ။ မၼ်းလူတ်ႈလဵဝ်ၼႆၶႃႈၼေႃႈ မၼ်းဝႆးၼႆၶႃႈၼႃႇ မၼ်းဝႆးတၼ်းၸႂ်ၼၼ်ႉၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၵေႃႈၶႂ်ႈၽၢၵ်ႇဝႆႉၼႆၶႃႈၼႃႇ။ သင်ဝႃႈၽိတ်းပိူင်ၶေႃႈလႂ်ႁူဝ်လႂ်ၼႆၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈသေၵမ်းၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ယဝ်ႉၵေႃႈထႅင်ႈလွင်ႈၼိုင်ႈၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ပဵၼ်တီႈဢၼ်ႁႅင်းၵၢၼ်တႆးႁဝ်း ပေႃးလႆႈဢွၵ်ႇၶၢဝ်ႇၼႆၶႃႈၼႃႇ သမ်ႉၵႂႃႇပဵၼ်ၼႂ်းလၢၼ်ႉပိူၼ်ႈမိူၼ်ၵၼ်ၼႆ။ ၼႂ်းလၢၼ်ႉၼႆႉ မၼ်းတေတႅၵ်ႇတၢင်ႇၵၼ်ၸိူင်ႉႁိုဝ် လၢၼ်ႉမူၵထၼႆႉ မၼ်းၵေႃႈတိုၵ်ႉပိုတ်ႇပဵၼ် ပိူၼ်ႈၵေႃႈတိုၵ်ႉပိုတ်ႇၼႃႇ ၵူၼ်းၼႆႉတိုၵ်ႉၶဝ်ႈဢွၵ်ႇၼၼ်ႉၼႃႇၼေႃႈ ပိူၼ်ႈၵေႃႈတိုၵ်ႉၵိၼ်ၵၼ်ႁေလႄႈ မၼ်းၵေႃႈပႆႇပဵၼ်ပိုၼ်ႉတီႈသူၼ်ႇပုၵ်ႉၶူၼ်းၼၼ်ႉၼႃႇၼႃႇ မၼ်းတိုၵ်ႉပဵၼ် ပိုၼ်ႉတီႈပိုတ်ႇလူင်ႈ ယဝ်ႉၵေႃႈ ၵူၼ်းတင်းၼမ်တိုၵ်ႉတေၶဝ်ႈဢွၵ်ႇလႆႈယူႇၼႆ။ ဢၼ်တီႈဢၼ်ပီႈၼွင်ႉ ႁႅင်းၵၢၼ်ႁဝ်း တီႈဢၼ်ၵႂႃႇလမ်းၽၼ်းပိူၼ်ႈ ႁမ်ႉၶဝ်ႈၵႂႃႇၼႂ်းလၢၼ်ႉပိူၼ်ႈ ၶဝ်ႈၵႂႃႇၼႂ်းႁိူၼ်းပိူၼ်ႈၼႆ ပိူၼ်ႈႁမ်ႉပိၵ်ႉၽၵ်းတူ လွပ်ႈလၢၼ်ႉဢဝ်ၼႆၼေႃႈ ပိူၼ်ႈပိၵ်ႉၽၵ်းတူၵူႈၽၢႆႇၵူႈတၢင်းႁေလႄႈၼႆ ႁဝ်းၶဝ်ႈၵႂႃႇၼႆ ဢၼ်ပဵၼ်ၸဝ်ႈၶွင်ႁိူၼ်းၼၼ်ႉ ပေႃးဝႃႈဢမ်ႇပေႃးၸႂ်ႁဝ်းမႃးၼႆၵေႃႈ ပိူၼ်ႈသမ်ႉၵႂႃႇတိူင်ႇလၢတ်ႈလႆႈၶႃႈ ပီႈၼွင်ႉၶဝ်ၶႃႈ။ ဢၼ်ၼၼ်ႉ ၶေႃႈႁႃပုၵ်ႉရုပ်ႉၼႂ်းယၢမ်းဝိၵၢၼ်ၼႆဝႃႈ မၼ်းပဵၼ်ၵၢင်ၶမ်ႈၶႃႈလူးၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆၵေႃႈ ၶႂ်ႈပၼ်ၾၢင်ႉတႄႉတႄႉၼႆ ဢမ်ႇၸႂ်ႈဝႃႈ ႁဝ်း ၶႂ်ႈၵၢၼ်းၶဝ်ႈၵၢၼ်းၶိဝ်တီႈလႂ်ၵေႃႈ ၵၢၼ်းၶဝ်ႈလူင်းၵႂႃႇၼႆ မၼ်းၵေႃႈဢမ်ႇၸႂ်ႈၶႃႈၼႃႈ ပီႈၼွင်ႉၶဝ်ၶႃႈၼႃႈ။ ဢၼ်ၼႆႉၵေႃႈ ၶႃႈၵေႃႈၽၢၵ်ႇဝႆႉၵူၺ်းၼင်ႇၵဝ်ႇၼႆၶႃႈၼေႃႈ။ လၢႆလၢႆၵေႃႉၵေႃႈတေႁူႉယူႇၼႆ ပေႃးဝႃႈဢၼ်ဢမ်ႇပႆႇႁူႉၼႆၵေႃႈ ထွမ်ႇတူၺ်းၶလိပ်ႉဝီႇတီႇဢူဝ်ႇႁူဝ်ၼႆႉ ႁႂ်ႈမၼ်းသုတ်းသုတ်းၼႆၶႃႈၼႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈႁဝ်းမႃးသမ်ႉတိူမ်းၵၼ်ၼႆ ယွၼ်ႉဝႃႈမၼ်းမီးၵူၼ်းတီႈဢၼ် ယွၼ်းတၢင်းႁၼ်ထိုင်မႃးလႄႈ ၶႃႈၵေႃႈၸင်ႇၵွႆႈႁဵတ်းၶလိပ်ႉဝီႇတီႇဢူဝ်ႇ တၢင်ႇလူင်းၵႂႃႇႁေ ၼႆၶႃႈၼေႃႈ။ တၢင်ႇလူင်းၵႂႃႇႁေၵေႃႈ တၢင်းႁၼ်ထိုင်ၵူၼ်းႁဝ်းမၼ်း လၢႆလၢႆၵေႃႉ မၼ်းၵေႃႈတေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵွႆးၼႃႇ ႁဝ်းလူဝ်ႇလႆႈမႃးမူၼ်ႉမႄးပၼ်ၵၼ် ႁႂ်ႈမၼ်းပေႃးလီၵႂႃႇတႃႇၶၢဝ်းတၢင်းၼႃႈႁေလႄႈ ၼင်ႇႁိုဝ်ႁႂ်ႈပၼ်ႁႃမွၵ်ႈၵႃႈၼႆႉၼႆႉ ယႃႇႁႂ်ႈမၼ်းယဵၼ်းပဵၼ်လွင်ႈယႂ်ႇၼႆၶႃႈၼေႃႈ။ ယႃႇႁႂ်ႈမၼ်းယဵၼ်းပဵၼ်လွင်ႈယႂ်ႇၼႆ ႁဝ်းလူဝ်ႇလႆႈငုပ်ႉငီႉၵၼ် ႁႂ်ႈမၼ်းႁၢႆလၢႆၵႂႃႇ ႁႂ်ႈမၼ်းပေႃးသုတ်းသဵင်ႈၵၼ်ၵႂႃႇ ပွၵ်ႈၵမ်းၼႆႉ ၵမ်းၼႆႉၼႆႉ ယႃႇပေႁႂ်ႈမၼ်းမီးထႅင်ႈပွၵ်ႈတေမႃးၼၼ်ႉၼႃႇၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။